မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 14 လိူၼ်ထူၼ်ႈ 8 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ႁဝ်းၶႃႈတေမႃးဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈငိုၼ်းၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေပဵၼ်ၵဵဝ်ႇၵပ်းလူၺ်ႈလွင်ႈဢုပ်ႇဢူဝ်းၼႆၶႃႈၼႃႇ ႁဝ်းၶႃႈပီႈၼွင်ႉမႃးဢုပ်ႇဢူဝ်းၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ထွမ်ႇႁဝ်းၶႃႈဝႆႉယူႇတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈတီႈၼႂ်းၶွမ်ႇမႅၼ်ႉႁဝ်းၼႆႉၼႆၶႃႈၼႃႇ။ ဢေႃႈ ပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈမိူင်းထႆး မိူင်းၶႄႇ တၢင်ႇဝၢၼ်ႈတၢင်ႇမိူင်းၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈတီႈၼႂ်းၶွမ်ႇမႅၼ်ႉႁဝ်းၼႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈတေမႃးဢုပ်ႇဢူဝ်းၵၼ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၶၼ်ငိုၼ်းမၢၼ်ႈၼႆႉ တူၵ်းႁႅင်းၶႃႈၼေႃႈ။ ၸႂ်ႉၶေႃႈၵႂၢမ်းဝႃႈ တူၵ်းႁႅင်းၼႆၵေႃႈဝႃႈလႆႈၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်း မိူဝ်ႈလဵဝ်ၼႆႉၶႃႈၵေႃႈၼေႃႈ တေလႆႈဝႃႈၼႆ ငိုၼ်းထႆးၼႆႉ လႆႈပၼ် 1,200 ပၢႆၵေႃႈ လႆႈငိုၼ်းမၢၼ်ႈ 100,000 ယဝ်ႉ ႁဵတ်းၼႆၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ၶၼ်ငိုၼ်းၼႆႉမၼ်းတူၵ်း ၶၼ်ငိုၼ်းမၢၼ်ႈၼႆႉ တူၵ်းႁႅင်းၼႃႇၼၼ်ႉၼႃႇၼေႃႈ။ ၵမ်းၼႆႉ ပီႈၼွင်ႉႁဝ်းၶႃႈ လၢႆလၢႆၵေႃႉၵေႃႈ တွင်ႈထၢမ်မႃးတီႈသၢႆမွၵ်ႇႁွမ်ၶႃႈၼေႃႈဝႃႈ ဢေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၶၼ်ငိုၼ်းမိူင်းႁဝ်းၼႆႉ ဢလူဝ်း လူင်းဝႃႈလူင်းၶႃႈၼေႃႈ။ ႁဝ်းယူႇ မိူၼ်ၸိူင်ႉဝႃႈ ႁဝ်းယူႇတၢင်းမိူင်းထႆးမိူင်းၶႄႇၼႆႉ ႁဝ်းဢူၼ်းငိုၼ်းမိူဝ်းၼႆႉ သင်ထုၵ်ႇပႄႇၸႂ်ယူႇၼႆႉ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁၼ်ထိုင်ၸိူင်ႉႁိုဝ်ၶႃႈၼႆ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တွင်ႈထၢမ်မႃးတီႈၶႃႈ သၢႆမွၵ်ႇႁွမ်။ ဢေႃႈၶႃႈ လွင်ႈၼႆႉတႄႉၵေႃႈ ၶႃႈၵေႃႈ တေလႆႈဝႃႈၸိူင်ႉႁိုဝ် လိူဝ်သေပၢႆးဝူၼ်ႉၶႃႈႁဝ်းယဝ်ႉ။ ဢူၺ်းၵေႃႉဢူၺ်းၸေႈႁဝ်း တၢင်ႇၵေႃႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၶေႃႈၵႂၢမ်းဢၼ်ပိူၼ်ႈႁွင်ႉဝႃႈ သႃႇဝေးၼႆၶႃႈၼေႃႈ သဵင်ၵၢင်ၸႂ်ပီႈၼွင်ႉၶႃႈ လၢႆတီႈလၢႆတၢင်းၼႆႉ သမ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈ။ မိူဝ်ႈၵၢင်ၸဝ်ႉၼႆႉၶႃႈၼေႃႈ ၶႃႈသၢႆမွၵ်ႇႁွမ်ၵေႃႈ လႆႈတႅမ်ႈတၢင်ႇယွၼ်းတၢင်းႁၼ်ထိုင် ပီႈၼွင်ႉႁဝ်းၶႃႈ တီႈၾဵတ်ႉသ်ပုၵ်ႉၶႃႈႁဝ်းၼၼ်ႉၶႃႈၼႃႇ။ ၵမ်းၼႆႉ ပီႈၼွင်ႉႁဝ်းၶႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ လၢႆလၢႆၵေႃႉၼႆၶႃႈၼႃႇ။ ၼိုင်ႈၵေႃႉလႄႈ ၼိုင်ႈၵေႃႉၵေႃႈ တၢင်းႁၼ်ထိုင်ၵေႃႈ ဢမ်ႇမိူၼ်ၵၼ် ဝႃႈၸိူင်ႉၼင်ႇၼႆၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးတူၺ်းၼၼ်ႉၶႃႈၼေႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ႁႅဝ်ၵေႃႈ တၢင်းႁၼ်ထိုင်ၵမ်ႈၼမ်ၼႆႉ ဝႃႈၸိူင်ႉႁိုဝ် တၢင်းႁၼ်ထိုင်ၵမ်ႈဢေႇသမ်ႉ ဝႃႈၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈၼႆႉၼႆ ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈတေမႃးထွမ်ႇၼင်ႇႁိုဝ် ပီႈၼွင်ႉႁဝ်းၶႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ၸၢင်ႈလႆႈ မိူၼ်ၸိူင်ႉဝႃႈ လႆႈပၢႆးဝူၼ်ႉ လႆႈဢၢႆႇတီးယႃးဝႃႈ ႁဝ်းတေႁဵတ်းၸိူင်ႉႁိုဝ်ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ် သႅင်ရုင်ႉၼႆၶႃႈၼေႃႈ ပၼ်တၢင်းႁၼ်ထိုင်မႃးဝႃႈ ဢူၼ်းတႃႇတေၸႂ်ႉတိုဝ်းၵမ်းလဵဝ်တႄႉၵေႃႈ ၶႅမ်ႉယူႇ သင်ထုၵ်ႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆဝႃႈၼႃႇ။ ၵူၺ်းၵႃႈဝႃႈ ယႃႇပေဢူၼ်းၼမ်ၼမ် ႁႅဝ်ၵေႃႈ ယိူင်းဢၢၼ်းတႃႇၵဵပ်းသိမ်းဝႆႉ ၵွပ်ႈပိူဝ်ႈဝႃႈ ၶၼ်ငိုၼ်းလႅပ်ႈတေလူင်းထႅင်ႈယူႇၼႆဢေႃႈ။ ၵဵပ်းသိမ်းၶမ်းဝႆႉၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ မိူၼ်ၸိူင်ႉၼင်ႇဝႃႈ ပေႃးလုၵ်ႈလၢင်းဝႃႈ ယၢတ်ႈပီႈၼွင်ႉယူႇတၢင်ႇမိူင်းၼႆၵေႃႈ ၵဵပ်းငိုၼ်းတၢင်ႇၶိူဝ်းဝႆႉၼႆႉ လီယဝ်ႉ တေလွတ်ႈၽေး ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းႁၼ်ထိုင် သႅင်ရုင်ႉၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးဝႃႈၸိူင်ႉၼင်ႇၼႆၼႆၶႃႈ ၵဵဝ်ႇၵပ်းလူၺ်ႈလွင်ႈဢူၼ်းငိုၼ်းၼႆၶႃႈၼႃႇ။ ၵမ်းၼႆႉၶႃႈ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်မႃးၼၼ်ႉၶႃႈၼေႃႈ ဝႃႈဢူၼ်းသိုဝ်ႉဝႆႉတီႈလိၼ်ၼႆႉ လီယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူဝ်းတဵၼ်းၼႆၶႃႈၼေႃႈ ပၼ်တၢင်းႁၼ်ထိုင်မႃးဝႃႈ ဢူၼ်းသိုဝ်ႉဝႆႉတီႈလိၼ်ၼႆႉ လီယူႇၶႃႈ ၶၼ်ငိုၼ်း ၶိုၼ်းမိူၼ်ၵဝ်ႇမႃးၼႆၸိုင် တေလႆႈတီႈလိၼ်လီၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်တႄႉၵေႃႈ ပိူၼ်ႈၵေႃႈဢွၼ်ၵၼ်ၵႂႃႇသိုဝ်ႉ မိူၼ်ၸိူင်ႉၶမ်းၼႆႉတႄႉ ပိူၼ်ႈဢွၼ်ၵၼ်ၵႂႃႇသိုဝ်ႉၼမ်ၼႃႇ ထိုင်တီႈႁဵတ်းႁႂ်ႈၶၼ်ၶမ်းၼႆႉ ၵိုင်ႉၵၢင်ႉၶိုၼ်ႈႁဵတ်းၼႆ။ ၵူၺ်းၵႃႈ လွင်ႈတီႈလိၼ်တႄႉၶႃႈ ႁဝ်းဢမ်ႇႁူႉၶႃႈၼႃႇ။ မၢင်ပွၵ်ႈၵေႃႈ ႁဝ်းၶႃႈလႆႈငိၼ်းဝႃႈ ၵႃႈၶၼ်မၼ်းထုၵ်ႇႁဵတ်းၼႆ မိူၼ်ၸိူင်ႉမိူဝ်ႈပူၼ်ႉမႃးဢမ်ႇႁိုင်ၼႆႉ ဢူၺ်းၵေႃႉႁဝ်းၶၢႆၵႂႃႇၼႆ မိူၼ်ႁၢင်ႈဝႃႈ ၶၼ်တီႈလိၼ်ထုၵ်ႇမႃးႁဵတ်းၼႆၼႆ ပီႈၼွင်ႉႁဝ်း ပီႈၼွင်ႉႁဝ်းၶႃႈ ဢၼ်တီႈ ၵဵဝ်ႇၵပ်းလွင်ႈတီႈလိၼ်ၼႆႉ တွၼ်ႈတႃႇပီႈၼွင်ႉႁဝ်းၶႃႈ ၵေႃႉလႂ်တီႈဢၼ်ႁူႉၶေႃႈမုၼ်းၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ငဝ်းလၢႆးတီႈလိၼ်မိူဝ်ႈလဵဝ်ၼႆႉ ပဵၼ်ႁိုဝ် ၶၼ်မၼ်းၶိုၼ်ႈႁႃႉ ၶၼ်မၼ်းလူင်းၼႆၼၼ်ႉၶႃႈဢေႃႈ။ ၵမ်းၼႆႉမႃးထႅင်ႈၵေႃႉၼိုင်ႈၶႃႈၼေႃႈ။ ၶႃႈတေလိူၵ်ႈဢၢၼ်ႇတၢင်းႁၼ်ထိုင်ပဵၼ်ၵေႃႉၶႃႈၼေႃႈ ဢၼ်တီႈပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၼႆၶႃႈဢေႃႈ။ မိူၼ်ၸိူင်ႉၼင်ႇၼုမ်ႇၼႆႉၵေႃႈ ပၼ်တၢင်းႁၼ်ထိုင်မႃးဝႃႈ ပေႃးသိုဝ်ႉဝႆႉတီႈလိၼ်တႄႉၵေႃႈ တေလီၼႆၶႃႈဝႃႈ ပၼ်တၢင်းႁၼ်ထိုင်မႃးၸိူင်ႉၼႆၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ ၸိုဝ်ႈႁွင်ႉဝႃႈ ပီႈၸၢႆးလိင်ႇၼႆၶႃႈ ပၼ်တၢင်းႁၼ်ထိုင်မႃးဝႃႈ ဢမ်ႇလီၶႃႈဝႃႈ မိူၼ်ၸိူင်ႉဝႃႈ ဢူၼ်းငိုၼ်းမႃးမိူင်းႁဝ်းၼႆႉ ၸွင်ႇမၼ်းလီၼႆ ဢမ်ႇလီၶႃႈ။ မိူင်းႁဝ်းၼႆႉ ဢီႈသင်ၵေႃႈၵႃႈၼႃႇၶႃႈ။ ႁဝ်းမီးၶွင်သေၵႂႃႇၶၢႆတေႃႇပိူၼ်ႈၵေႃႈ ဢမ်ႇမီးၽႂ်လႆႈသိုဝ်ႉယဝ်ႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပီႈၸၢႆးသၢင်ႇလိင်ႇၼႆၶႃႈၼေႃႈ။ ဢေႃႈ ပီႈၸၢႆးၶျၢင်ႉလိင်ႇ တေလႆႈဝႃႈပဵၼ်ၸၢင်ႈၶႃႈၼေႃႈ။ ၸၢင်ႈမႆႉၸၢင်ႈႁၢင်ၼေႃႈ ၶျၢင်ႉလိင်ႇၼႆၶႃႈ ပၼ်တၢင်းႁၼ်ထိုင်မႃးၸိူင်ႉၼႆၼႆၶႃႈ။ ဢေႃႈၶႃႈ ထႅင်ႈၵေႃႉၼိုင်ႈၶႃႈၼေႃႈ လၢဝ်ၶိူဝ်းၼႆႉၶႃႈၼေႃႈ လၢဝ်ၶိူဝ်း ပၼ်တၢင်းႁၼ်ထိုင်မႃးဝႃႈ ပေႃးပဵၼ်ငိုၼ်းတႃႇၵဵပ်းႁွမ်ၼႆႉ ထုၵ်ႇလီၵဵပ်းပဵၼ်ငိုၼ်းထႆး ဢမ်ႇၼၼ်ၵေႃႈ ငိုၼ်းတၢင်ႇမိူင်းၼႆႉတေလီ ငိုၼ်းၸႂ်ႉၸၢႆႇၸွမ်းလိူၼ်ၸွမ်းဝၼ်းတႄႉၵေႃႈ ဢူၼ်းၼႆႉ ဢူၼ်းမိူဝ်ႈလဵဝ်တႄႉၵေႃႈ သင်ထုၵ်ႇယူႇၼႆႉၼေႃႈ။ မိူၼ်ၸိူင်ႉမၢင်ၵေႃႉ လုၵ်ႈလၢင်းၵႂႃႇႁဵတ်းၵၢၼ်ၼွၵ်ႈမိူင်းႁေၵေႃႈ ၶႂ်ႈဢူၼ်းငိုၼ်းပၼ် ပေႃႈမႄႈၸႂ်ႉႁႂ်ႈၼႆၶႃႈ ဢၼ်ၼၼ်ႉတႄႉၵေႃႈ သင်ထုၵ်ႇယူႇၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈဢူၼ်းမႃးႁေ ပၼ်ၵဵပ်းတႄႉၵေႃႈ ၶဝ်တႄႉၵေႃႈဝႃႈ ဢမ်ႇသင်ထုၵ်ႇႁႂ်ႈၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈၵေႃႉၼိုင်ႈၶႃႈ ပီႈၸၢႆးၵျေႃႇၶႃႈၼေႃႈ ပၼ်တၢင်းႁၼ်ထိုင်မႃးဝႃႈ ငိုၼ်းမၢၼ်ႈတူၵ်းၼႆၶႃႈၼေႃႈ ငိုၼ်းမၢၼ်ႈတူၵ်း ဢမ်ႇပေႃးလမ်ႇလွင်ႈၵမ်ႉဢူၼ်းငိုၼ်းသေ ပွၵ်ႈမိူဝ်းတႄႉတႄႉၵေႃႈ တေယၢပ်ႇၽိုတ်ႇယဝ်ႉ ယွၼ်ႉပိူဝ်ႈဝႃႈ ငဝ်းလၢႆးဝၢၼ်ႈမိူင်းၼႆႉ တေလႆႈဝႃႈၸိူင်ႉႁိုဝ် ဢမ်ႇၼိမ်သဝ်းၽွင်းယၢမ်းလဵဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မိူၼ်ပီႈၶဝ်ၶႂ်ႈဝႃႈၼႆႉ မိူၼ်ၼင်ႇမၢင်ၵေႃႉၼႆႉ ႁၼ်ထိုင်ဝႃႈ ၶၼ်ငိုၼ်းတူၵ်းႁေၵေႃႈ ဢဝ်ငိုၼ်းတၢင်း မိူၼ်ၸိူင်ႉမိူင်းထႆးမိူင်းၶႄႇၼႆႉ ဢူၼ်းပဵၼ်ငိုၼ်းမၢၼ်ႈမူတ်းမူတ်းႁေၵေႃႈ ႁၼ်ထိုင်ဝႃႈ ဢူဝ်ႈ ပေႃးၶၼ်ငိုၼ်းပဵၼ်ႁဵတ်းၼႆတႄႉၵေႃႈ မိူဝ်းယူႇမိူင်းႁဝ်းတေသင်ထုၵ်ႇယူႇ တေပဵၼ်ႁဵတ်းၼႆၶႃႈယူႇၼေႃႈ။ ဢေႃႈ ၵူၺ်းၵႃႈ ၶဝ်ၶႂ်ႈပၼ်တၢင်းႁၼ်ထိုင်ဝႃႈ မိူဝ်ႈလဵဝ်ၼႆႉၼႆႉ ငဝ်းလၢႆးဝၢၼ်ႈမိူင်းၼႆႉ မၼ်းၼိမ်သဝ်းၼႃႇၼေႃႈ ၶၼ်ငိုၼ်းၵေႃႈဢမ်ႇၼိမ်ႁဵတ်းၼႆ ၵိုင်ႉၵၢင်ႉလူင်းၵႂႃႇႁႅင်းၼႃႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈၵေႃႉၼိုင်ႈၶႃႈၼေႃႈ တၢင်းႁၼ်ထိုင်ထႅင်ႈၵေႃႉၼိုင်ႈၼႆႉ တႅမ်ႈမႃးဝႃႈ ဢမ်ႇထုၵ်ႇလီဢူၼ်း ၵမ်ႉမၼ်းတေၵႂႃႇဢဝ်ယၢပ်ႇၼႆၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၵေႃႈ တေဢူၼ်းငိုၼ်းႁေၵေႃႈ ဢဝ်ၵႂႃႇဝႆႉၼႂ်းယေးငိုၼ်းၼႂ်းပၢၼ်ႇႁႂ်ႈၼႆၼေႃႈ ၶဝ်ၵေႃႈမႆႈၸႂ်ဝႃႈႁႂ်ႈၼႆၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ ၸွမ်ႁၢၼ်ၶႃႈ ပီႈၸၢႆးၸွမ်ႁၢၼ် ပၼ်တၢင်းႁၼ်ထိုင်မႃးဝႃႈ မၼ်းၸၢႆးဝူၼ်ႉတႄႉၵေႃႈ ဢမ်ႇထုၵ်ႇလီဢူၼ်းၼမ်ၶႃႈ ဢူၼ်းႁႂ်ႈၵူၼ်းတီႈႁိူၼ်း ပေႃးၵိၼ်ပေႃးၸႂ်ႉ မွၵ်ႈၵႃႈၼၼ်ႉၵူၺ်းၵေႃႈပေႃးယဝ်ႉ ယွၼ်ႉဢမ်ႇႁူႉဝႃႈ မိူဝ်းၼႃႈၼႆႉ တေပဵၼ်သင်မႃးၵေႃႈဢမ်ႇႁူႉၼႆၶႃႈဢေႃႈ။ ဢေႃႈၶႃႈ မၢင်ၵေႃႉၵေႃႈမႆႈၸႂ်ၼႃႇၼေႃႈ မၢင်ၵေႃႉတႄႉၵေႃႈမႆႈၸႂ်ဝႆႉယူႇဝႃႈ ငိုၼ်းၼႆႉ မိူဝ်းၼႃႈၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆၶႃႈ။ ၵူၺ်းၵႃႈ မၢင်ၵေႃႉၵေႃႈႁၼ်ထိုင်ဝႃႈ ဢူဝ်ႈ မၼ်းသင်ထုၵ်ႇၼႃႇၼႆ ႁဝ်းထုၵ်ႇလီဢူၼ်းမိူဝ်းႁေၵေႃႈ မိူဝ်းၵဵပ်းဝႆႉၶႃႈယူႇၼေႃႈ ၼႆႁဵတ်းၼႆၼၼ်ႉၼႃႇၼႃႇ။ ဢေႃႈၶႃႈ မႃးထႅင်ႈၵေႃႉၼိုင်ႈၶႃႈၼေႃႈ တႆးဢွမ်ၼႆၶႃႈ ပၼ်တၢင်းႁၼ်ထိုင်မႃးဝႃႈ ၶၼ်ငိုၼ်းလူင်းၵေႃႈ ၶၼ်ၵူၼ်ႇၶိုၼ်ႈယဝ်ႉ မိူင်းႁဝ်းၼႆႉတႄႉၼႆၶႃႈၼေႃႈ မီးယူႇ ၼၼ်ႉၼေႃႈၶႃႈ ၶၼ်ငိုၼ်းလူင်းဝႃႈၼႆသေတႃႉ ၶၼ်ၵူၼ်ႇ ၶၼ်ၵူႈလွင်ႈၼႆႉ မၼ်းၶိုၼ်ႈဝႃႈၼႆၶႃႈဢေႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ ၸိုဝ်ႈၾဵတ်ႉသ်ပုၵ်ႉဝႃႈ ၽၢႆးႁိူဝ်းၼႆၶႃႈၼေႃႈ တႅမ်ႈမႃးဝႃႈ ၶၼ်ငိုၼ်းမၢၼ်ႈတူၵ်း ဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈ ဢူၼ်းမိူဝ်းတႄႉၵေႃႈ ထုၵ်ႇတွၼ်ႈတႃႇၵူၼ်းမိူင်းထႆးၼႆၼေႃႈ။ ပေႃးဢူၼ်းၼမ်မႃးသမ်ႉၵူဝ် တၢင်းႁိူၼ်းၼႆႉ တၢင်းႁိူၼ်းၼႂ်းဝၢၼ်ႈဢိူင်ႇ သမ်ႉဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈ။ ဢူဝ်ႈ ဢၼ်ၼႆႉၵေႃႈ ပဵၼ်လွင်ႈတီႈလီဝူၼ်ႉဢၼ်ၼိုင်ႈၶႃႈၼေႃႈ။ ၸိူင်ႉၸႂ်ဢဝ်ၶႃႈ မိူဝ်ႈလဵဝ်ၼႆႉ တီႈၼႂ်းမိူင်းႁဝ်းၼႆႉၶႃႈၼႃႇ ၵူၼ်းတီႈဢမ်ႇမီးငိုၼ်းၼႆႉ ၸိူင်ႉၼႆ ၵူၼ်းဢမ်ႇမီးငိုၼ်းမီးသင်ၼႆႉၵေႃႈ ယၢပ်ႇၽိုတ်ႇ ႁႃၵိၼ်လဵင်ႉတွင်ႉယၢပ်ႇ။ ၵမ်းၼႆႉ ၵူၼ်းမီးငိုၼ်းၶဝ်ၵေႃႈ ၼွၼ်းဢမ်ႇလပ်းၶႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ဢၼ်ၼႆႉ ၵူၼ်းလၵ်ႉၵူၼ်းၸူၼ်ႁၼ်ၸိူင်ႉၼႆၵေႃႈ မၼ်းၵေႃႈလိူင်ႇၼမ်ႁႅင်းၼႃႇ ႁဵတ်းၼႆၼႃႇၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တီႈပၼ်တၢင်းႁၼ်ထိုင်မႃးဝႃႈၸိူင်ႉၼႆၶႃႈ။ ၾၢင်ႉထိုင် မၢင်ၵေႃႉၼႆႉ ၵိုင်ႉၵၢင်ႉဢူၼ်းမိူဝ်းၼမ်ၼႆ ဢမ်ႇသင်ထုၵ်ႇ ၵူဝ်ၸၢင်ႈပဵၼ်ၽေးတေႃႇၵူၼ်းတီႈႁိူၼ်း ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ တၢင်းႁၼ်ထိုင် ဢၼ်ၼႆႉၵေႃႈ ဢၼ်ပဵၼ်ပီႈၸရေးဢွၼ်ႇ ၶိူဝ်းသႅင်ႁဝ်းၶႃႈၵေႃႈ ပၼ်တၢင်းႁၼ်ထိုင်မႃးပႃးၶႃႈၼႆႉ လၢတ်ႈဝႃႈ ယွၼ်ႉဢဝ်ငိုၼ်းထႆးလႅၵ်ႈသေ လႆႈမႃးငိုၼ်းမၢၼ်ႈၼမ်လိူဝ်ၵဝ်ႇတႄႉၵေႃႈၸႂ်ႈယူႇ။ ၵူၺ်းၵႃႈဝႃႈ ပေႃးတေမႃးၸႂ်ႉတိုဝ်းပေႃးၼႆၸိုင် ငိုၼ်းမၢၼ်ႈၼႆႉ မၼ်းဢမ်ႇမီးၵႃႈၶၼ်သင်ယဝ်ႉ။ တူဝ်ယၢင်ႇမၼ်း ငိုၼ်းမၢၼ်ႈမိူဝ်ႈဢွၼ်တၢင်း 10 သႅၼ် လႆႈၶမ်း 1 ၵျၢပ်ႈ၊ မိူဝ်ႈလဵဝ်ၼႆႉ 28 သႅၼ် ၸင်ႇလႆႈၶမ်း 1 ၵျၢပ်ႈ။ 10 သႅၼ်မိူဝ်ႈၼၼ်ႉလႄႈ 28 သႅၼ်မိူဝ်ႈလဵဝ် ၵႃႈၶၼ်မၼ်းပဵင်းၵၼ်ၵူၺ်းယဝ်ႉ။ မိူၼ်ၼၼ်ၼင်ႇၵဝ်ႇၶႃႈ မိူဝ်ႈလဵဝ် ငိုၼ်းထႆး 1,200 လႄႈ ငိုၼ်းမၢၼ်ႈ 100,000၊ ငိုၼ်းမၢၼ်ႈ 100,000 မိူဝ်ႈလဵဝ်ၼႆႉ ၵႃႈၶၼ်မၼ်းၵေႃႈ မီးပဵင်း 50,000 မိူဝ်ႈၼၼ်ႉၵူၺ်းၼႆၶႃႈဢေႃႈ။ ယင်းၸၢင်ႈလူင်းထႅင်ႈလိူဝ်ၼႆႉထႅင်ႈလူးၵွၼ်ႇၼႆၶႃႈဝႃႈၼႃႇ။ ၶၼ်ငိုၼ်းၼႆႉ လႅၵ်ႈငိုၼ်းမၢၼ်ႈႁၼ်လႆႈၼမ်ၵေႃႈ ၼမ်တူဝ်ၼပ်ႉမၼ်းၵူၺ်း၊ ပေႃးမႃးၸႂ်ႉတိုဝ်း ဢမ်ႇမီးၵႃႈၶၼ်သင်ၼႆၶႃႈ။ ပေႃးဢဝ်ပၢႆးဝူၼ်ႉၵၢၼ်ပၢႆးမၢၵ်ႈမီးဝႃႈ မိူဝ်ႈပၢႆးမၢၵ်ႈမီးမိူင်းမၢၼ်ႈတူၵ်း မိူဝ်ႈၶၼ်ငိုၼ်းမၢၼ်ႈလူင်းၼႆႉ ယင်းလီဢဝ်ငိုၼ်းမၢၼ်ႈလႅၵ်ႈပဵၼ်ငိုၼ်းတေႃႇလႃႇ ငိုၼ်းတၢင်ႇမိူင်းဝႆႉလူးၵွၼ်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းသမ်ႉတေဢဝ်ငိုၼ်းတၢင်ႇမိူင်းမႃးလႅၵ်ႈပဵၼ်ငိုၼ်းမၢၼ်ႈဝႆႉၼႆႉ ဢမ်ႇသင်ထုၵ်ႇၶႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁၼ်ထိုင်ပီႈၸရေးဢွၼ်ႇ ၶိူဝ်းသႅင်ႁဝ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ဢၼ်ၼႆႉၵေႃႈ တၢင်းႁၼ်ထိုင်ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်တႅမ်ႈမႃးပၼ်ၶႃႈၼေႃႈ တီႈၾဵတ်ႉသ်ပုၵ်ႉၽဵတ်ႉ ၶၢဝ်ႇသၢႆမွၵ်ႇႁွမ်ၼႆၶႃႈၼေႃႈ။ ၶႃႈၵေႃႈလႆႈတွင်ႈထၢမ်တၢင်းႁၼ်ထိုင်ပီႈၼွင်ႉၶႃႈၵႂႃႇသေ ပီႈၼွင်ႉၶႃႈၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈ ၵေႃႈယိၼ်းလီယိၼ်းၸူမ်းၶႃႈ။ ပီႈၼွင်ႉၶႃႈ မၢင်ၵေႃႉတႅမ်ႈမႃးပဵၼ်ၸေႃႇၵျီႇၾွၼ်ႉၶႃႈ။ ၸေႃႇၵျီႇၾွၼ်ႉၼႆႉ ၶႃႈႁဝ်းဢမ်ႇဢၢၼ်ႇလႆႈၶႃႈၼႃႇ။ မိူဝ်ႈလဵဝ်ၼႆႉ ၼႂ်းၾူၼ်းၼႂ်းၶွမ်းၼႆႉ မၼ်းမီးၸေႃႇၵျီႇၾွၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်း ၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ႁပ်ႉထွမ်ႇႁဝ်းၶႃႈယူႇမိူဝ်ႈလဵဝ်ၼႆႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ႁဝ်းၶႃႈ ထၢမ်တူၺ်းသဵင်ၵၢင်ၸႂ်ပီႈၼွင်ႉၶႃႈ လၢႆတီႈလၢႆတၢင်းၼႃႇၼေႃႈ ႁၼ်ထိုင်ၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ်ၸိူင်ႉႁႃၼႆၶႃႈ။ ယုမ်ႇယမ်ဝႃႈ တေၸၢင်ႈပၼ်ၶေႃႈလႆႈၸႂ် ၶေႃႈတၢင်းၶႆႈၸႂ် ပီႈၼွင်ႉႁဝ်းၶႃႈ ၸိူဝ်းဢၼ်ဝူၼ်ႉဝႆႉ ဝူၼ်ႉၵႂၢင်ဝႆႉယူႇဝႃႈ တေဢူၼ်းလီႁႃႉ ဢမ်ႇဢူၼ်းလီႁႃႉၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ၵမ်းၼႆႉ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ သမ်ႉတေမီးၵႂၢမ်းထၢမ်ဝႃႈ တၢင်းႁၼ်ထိုင်သၢႆမွၵ်ႇႁွမ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၶႃႈလႃႇ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း မိူၼ်ၸိူင်ႉဝႃႈ ၶႃႈသၢႆမွၵ်ႇႁွမ် ယူႇဝႆႉတီႈမိူင်းထႆး ဢမ်ႇၼၼ်ၵေႃႈမိူင်းၶႄႇ ယဝ်ႉၵေႃႈ ပေႃႈမႄႈယမ်ႉသမ်ႉယူႇဝႆႉတီႈမိူင်းတႆးၼႆၶႃႈလူး သမ်ႉတေႁဵတ်းၸိူင်ႉႁိုဝ် ၽွင်းငဝ်းလၢႆးငိုၼ်းတူၵ်းႁႅင်းႁႅင်းၸိူင်ႉၼႆၼႆ ၸွင်ႇတေဢူၼ်းပၼ်တီႈႁိူၼ်းၼမ်ၼမ်ႁႃႉၼႆ မၢင်ၵေႃႉၵေႃႈတေၶႂ်ႈထၢမ် ၶႂ်ႈႁူႉတၢင်းႁၼ်ထိုင်ၶႃႈၶႃႈၼေႃႈ။ ဢေႃႈ တၢင်းႁၼ်ထိုင်ၶႃႈသၢႆမွၵ်ႇႁွမ်တႄႉၵေႃႈ မၼ်းၵေႃႈဢမ်ႇပေႃးပၢႆႈပိူင်ႈၵၼ်တင်း တၢင်းႁၼ်ထိုင်ပီႈၼွင်ႉၶႃႈလၢႆလၢႆၵေႃႉ တီႈႁဝ်းၶႃႈဢၢၼ်ႇမႃးမိူဝ်ႈၵႆႈၼၼ်ႉၶႃႈၼေႃႈ။ ပေႃးဝႃႈဢူၼ်းမိူဝ်းပၼ်တႃႇပေႃႈမႄႈၸႂ်ႉ မိူၼ်ၸိူင်ႉဝႃႈ ၸႂ်ႉၸွမ်းဝၼ်းၸွမ်းႁၢင်ႈတႄႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်းၵေႃႈၸႂ်ႉၵူႈဝၼ်းၼၼ်ႉၶႃႈၼေႃႈ။ ၼၼ်ႉတႄႉၵေႃႈတေဢူၼ်းယူႇ ၵူၺ်းၵႃႈဝႃႈ ပေႃးဝႃႈဢူၼ်းႁႂ်ႈၵဵပ်းပဵၼ်ငိုၼ်းၼႆတႄႉၵေႃႈ ၶႃႈတႄႉၵေႃႈတေဢမ်ႇဢူၼ်းၼႆၶႃႈၼေႃႈ။ တၢင်းႁၼ်ထိုင်ၶႃႈႁဝ်း မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ တီႈဢၼ်ၵႃႉၶၢႆၼႆႉၵေႃႈ ဢလူဝ်း တူၵ်းႁႅင်းၶႃႈၼႃႇ။ တေလႆႈဝႃႈၸိူင်ႉႁိုဝ် တုမ်ႉတိူဝ်ႉႁႅင်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈဢွၼ်တၢင်းၼႆႉ သိုဝ်ႉၶူဝ်းၶွင်တၢင်ႇမိူင်းၶႃႈၼေႃႈ သဵင်ႈငိုၼ်းၵႃႈၼႆႉၵႃႈၼႆႉႁဵတ်းၼႆ ၵမ်းၼႆႉ ၶူဝ်းၶွင်ၼႆႉ ယင်းဢမ်ႇပႆႇမႃးၶႃႈၼေႃႈ။ ဢၼ်တီႈသင်ႇဝႆႉၼၼ်ႉ ယင်းဢမ်ႇပႆႇမႃး ၶၼ်ငိုၼ်းၵေႃႈ သမ်ႉပေႃးတူၵ်းယဝ်ႉႁဵတ်းၼႆ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးၶၢႆၶၼ်ၵႃႈၵႃႈ ပိူၼ်ႈၵေႃႈတေဢမ်ႇသိုဝ်ႉႁဵတ်းၼႆ ၶၢႆၶၼ်ပေႃးပေႃးၵေႃႈ သမ်ႉသုမ်းဢလၢင်းမၼ်းႁဵတ်းၸိူင်ႉၼႆ မၼ်းၵေႃႈတုမ်ႉတိူဝ်ႉႁႅင်း ပဵၼ်ဝႆႉႁဵတ်းၸိူင်ႉၼင်ႇၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ ပၼ်တၢင်းႁၼ်ထိုင်မႃးၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။